ၼေႃႈ။ မၼ်းတိုၵ်ႉပဵၼ် ဢၼ်မီးဝႃႇတ တင်းၶေႃႈၵႂၢမ်းၵႂႃႇၼေႃႈ တင်းသူပ်းၵႂၢမ်းဝႆႉ လႆႈဝႃႈ လွင်ႈႁႅင်းသိုၵ်းၼၼ်ႉ မၼ်းပႆႇပေႃးၶဝ်ႈႁႃၵၼ်တႄႉတႄႉ မၼ်းပႆႇပေႃးၶဵင်ႈၵၼ်တေႃႇတေႉ ပႆႇပေႃးၶဵင်ႈၼႃႈသိုၵ်းတေႃႇၵၼ်ၼႃႇၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ႁဝ်းပႆမႃးထႅင်ႈတၢင်ႇဝၼ်းၶႃႈၼေႃႈ။ ဢၢႆႈၽူၵ်ႈၽူႈၼမ်းထႆး ယႃႇႁႃၶဵင်ႈငိုၼ်းၼႆ ဢၼ်ၼၼ်ႉတႄႉၵေႃႈ ဢမ်ႇၸၢင်ႈဝႃႈၶႃႈၼေႃႈ။ ၶႃႈမႃးတူၵ်းလိုၼ်းယဝ်ႉၶႃႈၼႆ ဢဝ်ၶႃႈ ယိၼ်းၸူမ်းၶႃႈ။ ၶဝ်ႈၵႂႃႇပၼ်ႁႅင်းၼႂ်းယူႇထုပ်ႉၵေႃႈလႆႈၶႃႈၼေႃႈ၊ ၼႂ်းၾဵတ်ႉပုၵ်ႉၵေႃႈလႆႈယူႇၶႃႈၼေႃႈ။ ဢဝ်ၶႃႈ ပီႈၼွင်ႉၶဝ်မႃးတူၵ်းလိုၼ်းၵေႃႈ မႅၼ်ႈၸၢင်ႈၶႃႈၼေႃႈ။ ပေႃးမီးတၢင်ႇဝၼ်းၼႆ ႁဝ်းၶႃႈၸင်ႇၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈၼႆၶႃႈၼေႃႈ။ ဢဝ်ၶႃႈ ၶမ်ႈၶိုၼ်းၼႆႉၵေႃႈ မႂ်ႇသုင်ၵၼ်ၵူႈၵေႃႉသေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။